မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၸုမ်းသိုၵ်းမၢၼ်ႈ ၶဝ်ႈၽွင်းငမ်းၶိုၼ်းဝဵင်းသီႇပေႃႉ လႆႈၶၢဝ်းတၢင်းၸမ်လိူၼ်ယဝ်ႉသေတႃႉ တႃႇမၢႆမီႈတီႈသုမ်ႇငမ်းၼၼ်ႉ ယင်းပႆႇႁဵတ်းသင်ပၼ်။ မိူၼ်ၼင်ႇ ၽူႈလၵ်ႉၸၵ်ႉၶုတ်ႈၵေႃႈ လိူင်ႇၼမ်ႁႅင်းလႄႈ ၵူၼ်းမိူင်းပိုၼ်ႉတီႈၶဝ် လႆႈမႆႈၸႂ်လွင်ႈႁူမ်ႇလူမ်ႈပႃးၼႆၶႃႈ။ ၽူႈလၵ်ႉဢၼ်ၼႆႉ မိူဝ်ႈၵူၼ်းဢမ်ႇယူႇႁိူၼ်းၸိူင်ႉၼၼ်လႄႈ ၽူႈလၵ်ႉဢၼ်မႃးလၵ်ႉမူတ်းယဝ်ႉဢႃႈ။ တီႈႁိူၼ်းၼွင်ႉၶဝ်ၵေႃႈ ပိူၼ်ႈမႃးလၵ်ႉၵၼ်ၼႃႇ မီးသွင်သၢမ်တေႃႇၵေႃႈ ပိူၼ်ႈၶဝ်ႈၵႂႃႇတီႈႁိူၼ်းၼႆႉ မႃးလၵ်ႉသင်သိင်ၸိူင်ႉၼၼ် ၵူၼ်းလၵ်ႉၶဝ်တႄႉ ယွပ်းလႆႈ တမ်ႇႁူႉၸၵ်းၽႂ် ပဵၼ်ၵေႃႉလႂ် တမ်ႇႁူႉလႄႈ ပိူၼ်ႈလၵ်ႉၵၢင်ၶိုၼ်းၵၢင်ၶမ်ႈၼႃႇ တၼ်းတူၺ်း ၺႃးၽွင်ပိူၼ်ႈၼွၼ်းၼႃႇ ၵူၼ်းႁိမ်းႁိူၼ်းတႄႉ ၶဝ်တမ်ႇတၼ်းႁူႉၼင်ႇၵဝ်ႇ မိူဝ်ႈၶဝ်မႃးလၵ်ႉတႄႉ ပိူၼ်ႈၼွၼ်း။ ၵူၼ်းမိူင်းၵမ်ႈၽွင်ႈၵေႃႈ ႁၼ်ထိုင်ဝႃႈ ဢၼ်ၽူႈမီးပုၼ်ႈၽွၼ်းၶဝ် ဢမ်ႇပဵၼ်ၶိူင်ႈသၢင်ႈပၼ်ၾႆးၾႃႉၼႆၵေႃႈ ပဵၼ်လွင်ႈၼိုင်ႈ ႁႂ်ႈၽူႈလၵ်ႉၸၵ်ႉၶုတ်ႈၶဝ် ႁတ်းလၵ်ႉႁတ်းႁဵတ်း။ မၢင်ၸိူဝ်း လႆႈၸႂ်ႉငိုၼ်းၼႂ်းၼႃႈႁိူၼ်း သိုဝ်ႉသူဝ်ႇလႃႇမႃးၸႂ်ႉဝႆႉၸူဝ်ႈၶၢဝ်းၼႆၶႃႈ။ ပေႃးလႆႈၾႆးၾႃႉ ပႆႇလႆႈၶႃႈ ပႆႇလႆႈ ပႆႇလႆႈ။ တေဝႃႈယၢပ်ႇၸိူင်ႉႁိုဝ်ၵေႃႈ ပေႃးဢမ်ႇမီးၾႆးၾႃႉၵေႃႈ မၼ်းယၢပ်ႇဢိတ်းၼိုင်ႈၵေႃႈၶႃႈလူး။ ပေႃးဝႃႈၸႂ်ႉၽိုၼ်းၸႂ်ႉၼမ်ႉႁႂ်ႈ မၼ်းလဵဝ်တႄႉ ပေႃးဢမ်ႇမီးၾႆးၸိူင်ႉၼႆတႄႉ လႆႈသိုဝ်ႉယိပ်းၽိုၼ်းၼႆႉ သိုဝ်ႉယိပ်းထၢၼ်ႇၼႆႉၼႃႇ မၼ်းယၢပ်ႇၸႂ်ၸိူင်ႉၼၼ်ၶႃႈ။ ပေႃးမၢင်ၵေႃႉၼႆႉ ပိူၼ်ႈၸႂ်ႉသူဝ်ႇလႃႇပျႃးၵမ်ႈၼမ်ၵူၺ်းၶႃႈၼႃႇ ဢမ်ႇလႆႈတေႃႇလႆႈပႆႇလႆႈသီႇတီႇၶႃႈလူး ၾႆးၾႃႉၼႆႉ။ ၵမ်ႈၼမ်တႄႉ ဢမ်ႇလႆႈတႄႉ မၼ်းၶိတ်းသႃႇမႃး သူဝ်ႇလႃႇပျႃးဝႆႉၶႃႈၼႃႇ ၵမ်ႈၼမ်တႄႉ ၸႂ်ႉသူဝ်ႇလႃႇပျႃးဝႆႉၶႃႈ။ မၢင်ႁိူၼ်းတႄႉ ပိူၼ်ႈၸႂ်ႉၸၢၵ်ႈၾႆးဢဝ်ဝႆႉၶႃႈၼႃႇ ၸိူင်ႉၼၼ်။ မၢင်ၵေႃႉတေႃႈ ပေႃးဝႃႈ ဢဝ်ၼမ်ႉႁႂ်ႈၶုတ်းဝႆႉ ဢဝ်ဢေႇသီႇၵေႃႈ မၼ်းၸၢင်ႈတိုတ်ႉၶႃႈၼႃႇ ပေႃးဢမ်ႇမီးၾႆးၵေႃႈ မၼ်းၵေႃႈယၢပ်ႇၸႂ်ႁႅင်းၶႃႈ ပေႃးဢမ်ႇမီးၾႆး။ ၾႆးၵေႃႈ ပဵၼ်လူႉၸၢင်ႈ ၵၢင်ၶိုၼ်းၵၢင်ဝၼ်းၵွၼ်ႇၶႃႈလူး။ လိူဝ်ၼၼ်ႉ ယၢမ်းလဵဝ် ၼႂ်းဝဵင်းသီႇပေႃႉၼႆႉ ၸုမ်းသိုၵ်းမၢၼ်ႈၶဝ် လမ်းႁႃၺွပ်းၵူၼ်းမိူင်းၸိူဝ်းယၢမ်ႈၵဵဝ်ႇၶွင်ႈၸုမ်းသိုၵ်းတဢၢင်း TNLA။ ယွၼ်ႉၼၼ် ၵူၼ်းမိူင်းမၢင်ၸိူဝ်းမႆႈၸႂ် ၵူဝ်ၸုမ်းသိုၵ်းမၢၼ်ႈမၢပ်ႇၼႄးသေ ပႆႇႁတ်းပွၵ်ႈၵေႃႈမီးၼႆၶႃႈ။ မိူၼ်ၼင်ႇၵူၼ်းပၢႆႈၵႆၼႃႇၶႃႈၼေႃႈ မၢင်ၵေႃႉပၢႆႈၵႆၼႃႇ လႄႈၵေႃႈ ၵေႃႉဢၼ်ၸမ်လဵၼ်ႈမႃးၶႃႈ ၶိုၼ်းယူႇတီႈၵႆၶႃႈ။ မၢင်ၵေႃႉၶိုၼ်းယူႇတီႈၵႆၵေႃႈ ပိူၼ်ႈသမ်ႉသွၼ်လိၵ်ႈဝႆႉတၢင်းၵႆၶႃႈၼေႃႈ။ တႃႇတေၶိုၼ်းမႃးယဝ်ႉ ၵျွင်းပိူၼ်ႈၸင်ႇၶိုၼ်းမႃး ပေႃးဝႃႈပိူၼ်ႈဝႃႈ ဢေႇ သီႇသီႇ လႆႈၾႆးလႆႈႁၢင်ႈမူတ်းယဝ်ႉၼႆ တေၶိုၼ်းမႃးၶႃႈ ၸိူင်ႉၼၼ်လႄႈ။ ပိုၼ်ႉတီႈဝဵင်းသီႇပေႃႉၼႆႉ ၸုမ်းသိုၵ်းမၢၼ်ႈၶိုၼ်းတိုၵ်းသိမ်းလႆႈ မိူဝ်ႈဝၼ်းတီႈ 17 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼၼ်ႉသေ ၵုမ်းၵမ်မႃးတေႃႇထိုင်ယၢမ်းလဵဝ်။ ၵူၼ်းမိူင်းၸိူဝ်းပွၵ်ႈၶိုၼ်းၵေႃႈ ယင်းတိုၵ်ႉလႆႈမႆႈၸႂ်လွင်ႈႁူမ်ႇလူမ်ႈ သၢႆၸႂ်လႄႈ ၶူဝ်းၶွင်ႁိူၼ်းယေးပႃး။ လိူဝ်ၼၼ်ႉ ၼႂ်းဝဵင်းသီႇပေႃႉၼႆႉ ဝၢႆးသိုၵ်းမၢၼ်ႈသိမ်းလႆႈၶိုၼ်းယဝ်ႉ ဢၢင်ႈဝႃႈယၢမ်ႈၵွင်ႉၼွင်ႇတင်းၸုမ်းသိုၵ်း TNLA ၼႆသေ တီႉၺွပ်းၵူၼ်းမိူင်းဢမ်ႇယွမ်း 30 ၵေႃႉ ယင်းတွၵ်ႇၶၢင်ႈပိၵ်ႉဢိုတ်းႁိူၼ်းယေးတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။